မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 11 ၼႃႇ လိူၼ်ဢေႇပရႄႇ လိူၼ်ထီႉ 6 2019 ႁဝ်းယၢမ်း 3 မူင်း 55 မိၼိတ်ႉ ၼႃႇၶႃႈၼေႃႈ။ ႁူပ်ႉထူပ်းၸွမ်းၶၢဝ်ႇ ၸၢႆးယွတ်ႈၼုမ်ႇ လႄႈၵေႃႈ ပႃးဝႃႇသၼႃႇ လွင်ႈၵၢၼ်ဝၢၼ်ႈၵၢၼ်မိူင်းမႃးၵေႃႈ ႁိုင်ယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ပႆႇလႆႈမႃးလၢတ်ႈသေပွၵ်ႈၼႆၶႃႈၼေႃႈ။ ၵမ်းၼႆႉၵေႃႈ ပဵၼ်ပွၵ်ႈလႅၵ်ႈၼႆၶႃႈၼေႃႈ တီႈၶႃႈတေမႃးယွၼ်းလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်း ဢိတ်းၼိုင်ႈၼႆၶႃႈၼေႃႈ။ ပေႃးထိုင်မႃးပီ 2020 ၼႆၶႃႈၼေႃႈ တေမီးပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ် မိူင်းမၢၼ်ႈလႄႈ မိူင်းတႆးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇဢွၼ်ၵၼ်ႁဵၼ်းႁူႉ လွင်ႈၵၢၼ်ဝၢၼ်ႈၵၢၼ်မိူင်းၼႆၵေႃႈ ပေႃးထိုင်မႃးပီ 2020 ၼႆၵေႃႈ ႁဝ်းၶႃႈ တေဢမ်ႇႁူႉတၼ်းပိူၼ်ႈၼႆၼၼ်ႉၶႃႈၼေႃႈ။ ၵွပ်ႈဝႃႈ မိူဝ်ႈပူၼ်ႉမႃး မိူဝ်ႈပၢင်လိူၵ်ႈတင်ႈ 2015 16 ပီ 2015 16 ၼၼ်ႉၶႃႈၼေႃႈ။ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ လႆႈထုၵ်ႇပိူၼ်ႈပႅတ်ႈပိူၼ်ႈလႅၼ်ၼႆၶႃႈၼေႃႈ။ ၵွပ်ႈဝႃႈ ႁဝ်းၶႃႈ ဢမ်ႇႁူႉတၼ်း ၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇလႆႈႁဵၼ်းႁူႉၵၼ် ပီႈၼွင်ႉတႆးႁဝ်း တင်းၼမ် မီးတင်းၼမ်ၼႆၶႃႈၼေႃႈ တီႈပႆႇပေႃးပွင်ႇၸႂ် လွင်ႈၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼေႃႈ။ ၵွပ်ႈဝႃႈ မၼ်း ဝၢၼ်ႈမိူင်းႁဝ်းၶႃႈၵေႃႈ မၼ်းပႆႇမီးၵၢၼ်လိူၵ်ႈတင်ႈမႃးသေပွၵ်ႈၼႆၶႃႈၼေႃႈ။ မိူၼ်ၶႃႈႁဝ်းၼႆႉၵေႃႈ ဢသၢၵ်ႈပေႃး 20 ပၢႆ တေ 30 ဢႃႉၼႆၶႃႈၼေႃႈ။ ၸင်ႇၵွႆႈလႆႈလိူၵ်ႈတင်ႈ ပဵၼ်ပွၵ်ႈလႅၵ်ႈၵူၺ်းၼႆၶႃႈၼေႃႈ။ ဢေႃႈၶႃႈ ၶႃႈၵေႃႈ ၵေႃႉၼိုင်ႈၼင်ႇၵဝ်ႇၼႆၶႃႈၼေႃႈ လႆႈဢွၵ်ႇမိူဝ်းလိူၵ်ႈတင်ႈ တီႈဝၢၼ်ႈၵိူတ်ႇ ဝဵင်းလၢင်းၶိူဝ်းၼႆၶႃႈၼေႃႈ။ ဝဵင်းလၢင်းၶိူဝ်း ၵေႃႈမိူဝ်းထိုင်တီႈဝၢၼ်ႈၵေႃႈ မိူဝ်းထၢမ်ဢၼ်ၵူၼ်းတီႈယူႇၼႂ်းဝၢၼ်ႈၼၼ်ႉၼႃႇၶႃႈၼေႃႈ ထၢမ်ဝႃႈ ပိူဝ်ႈလိူၵ်ႈတင်ႈ ပီၼႆႉၶႃႈၼေႃႈ ပီ 2015 16 ၼႆႉ တေၶႂ်ႈၽႂ်မႃးပဵၼ်လူင်ပွင်ၸိုင်ႈၼႆၶႃႈၼေႃႈ။ မၼ်းၵူၼ်းၼႂ်းဝၢၼ်ႈၼၼ်ႉၼႃႇၵေႃႈ လၢတ်ႈဝႃႈ ၽႂ်မႃးပဵၼ်ၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ၵွပ်ႈဝႃႈ ပေႃးၶႂ်ႈႁူႉၵၢၼ်ဝၢၼ်ႈၵၢၼ်မိူင်းၼၼ်ႉၶႃႈၼႃႇၼေႃႈ။ တီႈပဵၼ်ယူႇယၢမ်းလဵဝ်ၼႆႉၵေႃႈ မၼ်းပဵၼ်လူင်ပွင်ၸိုင်ႈမၢၼ်ႈၼႆၶႃႈၼေႃႈ။ ပေႃးပဵၼ်မၢၼ်ႈၼႆၵေႃႈ ပိူၼ်ႈၵေႃႈတေဢမ်ႇပေႃး ၶႂ်ႈတူၺ်းလွမ်ပၼ် ပီႈၼွင်ႉၸၢဝ်းၶိူဝ်းတႆးႁဝ်းၼၼ်ႉၼႃႇၶႃႈၼေႃႈ။ ပိူၼ်ႈၵေႃႈတေတူၺ်းပၼ် ၸၢဝ်းၶိူဝ်းပိူၼ်ႈၵူၺ်းၼႆၶႃႈၼေႃႈ။ ပေႃးဝႃႈ ၽၵ်ႉၵၢၼ်မိူင်းတႆးႁဝ်း ၸင်ႇဝႃႈ ႁူဝ်သိူဝ် ၽၵ်ႉႁူဝ်သိူဝ် သိူဝ်ၽိူၵ်ႇၼႆၶႃႈၼေႃႈ။ ပေႃးဝႃႈ ၽၵ်ႉၵၢၼ်မိူင်းတႆးႁဝ်း လႆႈ สส ၼမ်ၼႆ ၸင်ႇဝႃႈ လႆႈတီႈၼင်ႈၼႂ်းသၽႃးၼမ်ၼႆၵေႃႈ တေလႆႈပဵၼ်လူင်ပွင်ၸိုင်ႈ။ ပေႃးလႆႈပဵၼ်လူင်ပွင်ၸိုင်ႈၼႆၵေႃႈ မၼ်းၵေႃႈ လူင်ပွင်ၸိုင်ႈမိူင်းတႆးၼႆၶႃႈၼေႃႈ ၵေႃႈတေလီယူႇၶႃႈၼေႃႈ။ ပေႃးဝႃႈ ၽၵ်ႉၵၢၼ်မိူင်းတႆးႁဝ်း လႆႈတီႈၼင်ႈၼႂ်းသၽႃးၼမ်ၼမ်ၼႆၵေႃႈ တေလႆႈပဵၼ်လူင်ပွင်ၸိုင်ႈၵေႃႈ ပွင်ႇဝႃႈ တေလူလွမ်တူၺ်းပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေလႆႈၶိုၼ်ႈယႂ်ႇမႂ်ႇသုင်မႃး လိူဝ်သေၵဝ်ႇတႄႉတႄႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ၶႂ်ႈတိုၵ်းသူၼ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇၼႂ်းမိူင်းတႆးၵေႃႈလီ ယူႇၼႂ်းမိူင်းၸိုင်ႈထႆးၼႆႉၵေႃႈလီၼႆၶႃႈၼေႃႈ ႁႂ်ႈဢွၼ်ၵၼ်ႁဵၼ်းႁူႉလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼေႃႈ။ ယႃႇပေႁဵၼ်းႁူႉ မိူၼ်ၸိူင်ႉဝႃႈ ၵၢၼ်သိုၵ်းယၢင်ႇလဵဝ်ၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉယၢမ်းလဵဝ်တႄႉၵေႃႈ တေမီးၵူၼ်းဢွၵ်ႇမႃးလၢတ်ႈၵၼ်ယူႇ ၵူႈဝၼ်းၵူႈဝၼ်းၼႆႉ လွင်ႈၵၢၼ်သိုၵ်းၵူၺ်းၼႆၶႃႈၼေႃႈ။ ၵၢၼ်သိုၵ်းၵၢၼ်မိူင်းမၼ်းၵေႃႈ ၶူပ်ႉၶူႈၵၼ်ၼႆၶႃႈၼေႃႈ။ လၢတ်ႈမိူၼ်ၸိူင်ႉဝႃႈ မၼ်းၵေႃႈလွင်ႈယႂ်ႇမိူၼ်ၵၼ်ၶႃႈၼေႃႈ။ ၵၢၼ်သိုၵ်းၵေႃႈလွင်ႈယႂ်ႇ ၵၢၼ်မိူင်းၵေႃႈလွင်ႈယႂ်ႇၼႆႉ ပေႃးဝႃႈၵၢၼ်မိူင်းၵေႃႈ ပေႃးၶႃႈႁဵၼ်းႁူႉၵၢၼ်မိူင်းၼမ်ၼမ်ၼႆႉၵေႃႈ ပေႃးထိုင်မႃးပီ ပၢင်လိူၵ်ႈတင်ႈပီ 2020 ၼႆႉၶႃႈၼေႃႈ ပေႃးၶႃႈလိူၵ်ႈပၼ် ပႃႇတီႇႁူင်းသိူဝ်ၼမ်ၼမ်ၼႆႉၵေႃႈ လႆႈ ส.ส. ၼမ်ၶႃႈၼေႃႈ။ လႆႈ ส.ส. ၼမ်မႃးပဵၼ်ထီႉၼိုင်ႈၼႆႉၵေႃႈ တေလႆႈပဵၼ်လူင်ပွင်ၸိုင်ႈၼႆႉၶႃႈၼေႃႈ။ ပေႃးလႆႈပဵၼ်လူင်ပွင်ၸိုင်ႈၼႆႉၵေႃႈ ၵေႃႈတေႁႅင်းၵေႃႈတေငၢႆႈၼၼ်ႉၶႃႈၼေႃႈ။ ပေႃးၸိူင်ႉဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တေလႆႈယူႇငၢႆႈၵိၼ်ငၢႆႈၶႃႈၼေႃႈ။ တေဢမ်ႇလႆႈၼႃႈလဵၵ်ႉၼၼ်ႉၶႃႈၼႃႇ။ ပေႃးဝႃႈလူင်ပွင်ၸိုင်ႈမိူင်းတႆးၼႆႉၶႃႈၼေႃႈ ၵေႃႈပယၢမ်းမီးမႃးသေပွၵ်ႈၶႃႈၼေႃႈ မီးလႆႈလူင်ပွင်ၸိုင်ႈမၢၼ်ႈၼႆႉၶႃႈၼေႃႈ။ ပေႃးဝႃႈပဵၼ်လူင်ပွင်ၸိုင်ႈမၢၼ်ႈၼႆႉၵေႃႈ ႁူႉႁၼ်ၵၼ်ယူႇၶႃႈၼေႃႈ ပီယၢဝ်းၶၢဝ်းႁိုင်ယၢဝ်းၼႆႉၶႃႈၼေႃႈ ပီႈၼွင်ႉၸၢဝ်းၶိူဝ်းတႆးႁဝ်းၵေႃႈ မႃးယူႇမိူင်းတႆး ယူႇမိူင်းတႆးၵေႃႈ တူၵ်းတႅမ်ႇၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ယူႇမိူင်းတႆးၵေႃႈ ပျေႃႇယူႇၶႃႈ တႄႇဝႃႈမၼ်း ႁႃၵိၼ်ယၢပ်ႇၼႆႉၶႃႈၼေႃႈ။ ယူႇမိူင်းတႆးႁဝ်းၶႃႈၼႆႉၵေႃႈ ႁႅင်းၵေႃႈ မၼ်းႁဵတ်းၵိၼ်ၵၢၼ်သူၼ်ၵၢၼ်ၼႃးႁဵတ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးႁဵတ်းသူၼ်ႁဵတ်းၼႃးယဝ်ႉၵေႃႈ ဢမ်ႇၶႂ်ႈမီးၵၢၼ်ၼႆၶႃႈၼေႃႈ။ ႁႃၵၢၼ်ႁႃငၢၼ်းယၢပ်ႇၼႆ မိူၼ်ၸိူင်ႉဝႃႈ ဝၢၼ်ႈမိူင်းႁဝ်းၶႃႈ မၼ်းပႆႇၶိုၼ်ႈယႂ်ႇၼၼ်ႉၶႃႈၼေႃႈ။ တေႁဵတ်းၸိူင်ႉႁိုဝ်ၼႆ ႁႂ်ႈ ပေႃးဝႃႈ မီးလူင်ပွင်ၸိုင်ႈမိူင်းတႆးၼႆၵေႃႈ တေလႆႈ မိူၼ်ၸိူင်ႉဝႃႈ မိူင်းတႆးႁဝ်းၵေႃႈ တေလႆႈၶိုၼ်ႈယႂ်ႇမႂ်ႇသုင်မႃးၼႆ တေလႆႈၶိုတ်းၵၢပ်ႈၶိုတ်းပၢၼ်ၼႆ မိူၼ်ၼင်ႇမိူင်းပိူၼ်ႈမိူင်းထႆးၼႆၶႃႈၼေႃႈ။ တေႁႂ်ႈမၼ်းမီးၵၢၼ်ၸွႆႈလိူဝ်ၵူၼ်းဝၢၼ်ႈၵူၼ်းမိူင်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵူၼ်းႁဵတ်းသူၼ်ႁဵတ်းၼႃးၼႆၵေႃႈ မိူၼ်ၸိူင်ႉဝႃႈ လူဝ်ႇလႆႈႁဵတ်းၶိူၼ်ႇပၼ်ၼႆၶႃႈၼေႃႈ။ ႁဵတ်းၶိူၼ်ႇမိူၼ်ၸိူင်ႉမိူင်းထႆးၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဵတ်းၶိူၼ်ႇပၼ် ယဝ်ႉၵေႃႈ မၼ်းတေမီးၼမ်ႉပၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈႁဵတ်းသူၼ်ႁဵတ်းၼႃးၼႆၵေႃႈ တေလႆႈမီးၼမ်ႉမႃးပၼ်တႃႇသေႇ တေဢမ်ႇလႆႈပႂ်ႉၼမ်ႉၽူၼ်ၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉၵူႈဝၼ်းၼႆႉၵေႃႈ သၽႃႇဝမိူင်းတႆးႁဝ်းၶႃႈၼႆႉ မၼ်းပႂ်ႉႁဵတ်းသူၼ်ႁဵတ်းၼႃးၼႆၵေႃႈ ဢမ်ႇမီးၼမ်ႉၼႆၶႃႈၼေႃႈ။ ပေႃးၽူၼ်တူၵ်းၼမ်ႉၼွင်းၼႆၵေႃႈ မၼ်းၵေႃႈဢမ်ႇလႆႈၵိၼ်ၼႆၶႃႈၼေႃႈ။ ပေႃးၼမ်ႉတီႈၼမ်ႉလီၼႆၶႃႈၼေႃႈ တေမီးပဵၼ်တီႈဝၢင်းၸႄႈဝဵင်းၵူၺ်းၼႆၶႃႈၼေႃႈ တီႈပိူၼ်ႈမီးၼမ်ႉ ပိူၼ်ႈမီးၼမ်ႉဢၼ် ၼမ်ႉတဵင်းၼႆၶႃႈၼေႃႈ။ ၼမ်ႉတဵင်း ၸင်ႇဝႃႈယူႇတၢမ်းၼမ်ႉတဵင်း ၸင်ႇဝႃႈ မၼ်းဢမ်ႇၶႂ်ႈမီးၼမ်ႉ ၵူႈ မီးၵမ်ႈဢေႇၶႃႈၼေႃႈ တီႈမီးၼမ်ႉၼႆၶႃႈၼေႃႈ။ မိူၼ်ၸိူင်ႉၶဝ်ဝႃႈ ပေႃးမီးၶိူၼ်ႇၼႆၵေႃႈ မၼ်းတေလီၶႃႈၼေႃႈ။ မိူၼ်မိူင်းထႆးၼႆႉၶႃႈၼေႃႈ။ မိူၼ်ၸိူင်ႉၶႃႈႁဝ်းယူႇမႃး ဝဵင်းလၢင်းၶိူဝ်းၼႆႉၵေႃႈ ႁဵတ်းၼႃးၵေႃႈ ပႂ်ႉၼမ်ႉၼွင်းၼႆႉၶႃႈၼေႃႈ။ ပႂ်ႉၼမ်ႉၼွင်းမႃးၵေႃႈ လႆႈႁဵတ်းၼႃးၼႆႉၶႃႈၼေႃႈ။ မၢင်ပွၵ်ႈၵေႃႈ ဝၢၼ်ႇၵႃႈလၢႆလၢႆၼႆႉၶႃႈၼေႃႈ။ ၵမ်းၼႆႉ မီးၼမ်ႉၼႆႉၵေႃႈ မၢင်ပီၵေႃႈ ဢမ်ႇလႆႈႁဵတ်းၼႃး လႆႈႁဵတ်းၽွင်ႈ လႆႈႁဵတ်းၽွင်ႈၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈမီးၶိူၼ်ႇၼႆႉၵေႃႈ မိူၼ်မိူင်းထႆးၼႆႉၶႃႈၼေႃႈ ပေႃးလႆႈႁဵတ်းၵူႈပီ ၵူႈပီၼႆႉ ႁဵတ်းၼႃး ပေႃးၶိင်ႇႁဵတ်းမႃးၵေႃႈ တေဢမ်ႇလႆႈမႆႈၸႂ်လွင်ႈၼမ်ႉၼႆႉၶႃႈၼေႃႈ။ ပေႃးမီးၶိူၼ်ႇၼႆႉၵေႃႈ မၼ်းၵေႃႈယၢပ်ႇၶႃႈၼေႃႈ။ မိူၼ်ၵူႈဝၼ်းၼႆႉၵေႃႈ ပေႃးဝႃႈမၼ်းမီးလူင်ပွင်ၸိုင်ႈမိူင်းတႆးၼႆႉၵေႃႈ ပိူၼ်ႈၵေႃႈမႃးႁဵတ်းပၼ်ႁဝ်းလႆႈၼၼ်ႉၶႃႈၼေႃႈ။ ပိူၼ်ႈႁဵတ်းယူႇၼႆၶႃႈၼေႃႈ။ မိူၼ်ၼင်ႇမၢၼ်ႈၶဝ်ၵေႃႈ ပိူၼ်ႈႁဵတ်းမိူင်းပိူၼ်ႈၵူၺ်းၼႆၶႃႈၼေႃႈ။ မိူင်းပိူၼ်ႈလႆႈမီးဢဝ်ၶိူၼ်ႇ ပေႃးဝႃႈမၼ်းပဵၼ်မိူင်းပိူၼ်ႈၶႃႈလူးၼေႃႈ။ ပိူၼ်ႈၵေႃႈႁၵ်ႉၵူၼ်းဝၢၼ်ႈၵူၼ်းမိူင်းပိူၼ်ႈၼႆ မၼ်းပဵၼ်ႁဵတ်းတႃႇၸၢဝ်းၶိူဝ်းပိူၼ်ႈၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၸၢဝ်းၶိူဝ်း ၵူႈၸၢဝ်းၶိူဝ်းၼႆႉ ပိူၼ်ႈၵေႃႈဢမ်ႇၶႂ်ႈႁဵတ်းပၼ်ၼႆၶႃႈၼေႃႈ။ ပေႃးဝႃႈ မၼ်းၸဝ်ႈၸၢဝ်းၶိူဝ်းပိူၼ်ႈၼၼ်ႉၶႃႈၼေႃႈ။ ၼၼ်ႉၶႃႈလႄႈ ၶႃႈႁဝ်းၶႂ်ႈတိုၵ်းသူၼ်း ပီႈၼွင်ႉတႆးႁဝ်းၼႆႉၶႃႈၼေႃႈ။ ယူႇၼႂ်းမိူင်းထႆးၵေႃႈလီ ယူႇၼႂ်းမိူင်းတႆး